ၼႆႉၶႃႈၼေႃႈ။ Let's say this is our life ၼႆႉပဵၼ်ၸၢတ်ႈပၢၼ်ႁဝ်းၼႆႉၶႃႈလႄႈ။ ဢူဝ်ႇၶေႇ ၵႃႈပူၼ်ႉမႃးဝႆႉၵွၼ်ႇ။ မိူဝ်ႈလဵဝ်ႁဝ်းၸုၵ်းတီႈၼႆႈၼႆႉၶႃႈလႄႈ ၵိုတ်းယၢဝ်းၵေႃႈလီ ၵိုတ်းပွတ်းၵေႃႈလီ ၶႃႈတေပႆၶဝ်ႈၶၢဝ်းၵူၼ်းႁဝ်းယူႇထိုင်ဢသၢၵ်ႈ 80 ၼႆႉၵေႃႈလႃႈ။ ဢၼ်ၸႂ်ႉလႄႈ ဢၼ်ႁူႉလီပွင်ႇလီပျေႃႇလႄႈ ဢၼ်ႁူႉၵႃႈၶၼ်ၵူၼ်းၼႆႉ ႁဝ်းတေႁူႉၵႃႈၼႃႈၵႃႈလင်လႄႈ ၼႆႉထိုင်ဢသၢၵ်ႈ 80 ၶႃႈၼေႃႈ။ ၶႂ်ႈထိုင်ၸွင်ႇတေထိုင်ၶႃႈ ၵႃႈပၢၼ်မိူဝ်ႈလဵဝ်။ ပေႃးၸိူင်ႉၼၼ် ႁဝ်းၶႃႈယူႇထိုင်တီႈၼႆႈ မိူဝ်ႈၼႆႉ ႁဝ်းၶႃႈၶၢၼ်ၸႂ်တုၵ်ႉၸႂ်လႄႈႁိုဝ်။ မိူဝ်ႈၼႆႉ မီးလွင်ႈႁူဝ်ၶႆႈၸႂ်ၸႃႉလႄႈ ပဵၼ်ႁူဝ်ၶႆႈၸႂ်ၸႃႉ ပဵၼ်ထၢတ်ႈၸႂ်တူၵ်း ပဵၼ်လွင်ႈၸႂ်ဢမ်ႇလီ ၸႂ်ဢမ်ႇၵျႃႉ ၵဝ်ႇမဝ်သဝ်း ဝႃႈၼႆတႃႉ ပဵၼ်ၵေႃႉပဵၼ်ယၢင်ႇ ၵႃႈပူၼ်ႉမႃးလူး။ ဢူဝ်ႇၶေႇ လၢတ်ႈပိူင်တႅၵ်ႈဢၼ် မိူဝ်ႈႁဝ်းပႆႇယၢမ်ႈလႆႈသင်ႇၵေႇၼိုင်ႈလမ်း၊ မိူဝ်ႈႁဝ်းပႆႇယၢမ်ႈလႆႈၶမ်း ၵႂၢင်းၶမ်းၼိုင်ႈဢၼ်၊ မိူဝ်ႈႁဝ်းပႆႇယၢမ်ႈလႆႈၶူဝ်းမႂ်ႇၼိုင်ႈၸုမ်ႇ၊ မိူဝ်ႈႁဝ်းပႆႇယၢမ်ႈလႆႈၽူင်းၶႅမ်ႉၶႅမ်ႉၼိုင်ႈလုၵ်ႈၼၼ်ႉ၊ မိူဝ်ႈႁဝ်းတိုၵ်ႉလႆႈၸွင်ႇႁဝ်းၸူမ်း ၼႆႉ မိူဝ်ႈလဵဝ်ၸွင်ႇတိုၵ်ႉၸူမ်းမိူၼ်ၼၼ်ႁႃႉ။ ဢမ်ႇၸႂ်ႈ ဢမ်ႇၸႂ်ႈၶႃႈ။ မိူၼ်ၼင်ႇၼၼ်ၵွၼ်ႇ မိူဝ်ႈႁဝ်းဢမ်ႇမီးပၼ်ႁႃၼၼ်ႉ မိူဝ်ႈၵႃႈပူၼ်ႉမႃးၼႃႇ ႁဝ်းၶႃႈလုၵ်ႉတီႈၼိုင်ႈ တီႈၸႃႉၵိူတ်ႇ တေႃႇပေႃးထိုင်တီႈၼႆႈၼႆႉ ၸွင်ႇႁဝ်းယူႇၸွမ်းလူၺ်ႈလွင်ႈဢၼ်ဢမ်ႇႁူႉသင်မႃး ယူႇၸွမ်းမႃးၵူႈမဵဝ်းဢႃႈ လိူင်ႈၶီႈ သုမ်းသုမ်းဝၢၼ်ဝၢၼ် လိူင်လိူင်လႅင်လႅင် လမ်လမ်ၶၢဝ်ၶၢဝ် ႁူၺ်း ပူၼ်ႉမႃးမဵဝ်းဢႃႈ။ ဢၼ်မီးပၼ်ႁႃယုင်ႈယုင်ႈယၢင်ႈယၢင်ႈၵေႃႈမီး၊ ဝၼ်းတီႈဢၼ်မီးတၢင်းသိူဝ်းၸႂ်ၵေႃႈပူၼ်ႉမႃး၊ ဝၼ်းတီႈဢၼ်ဢမ်ႇသိူဝ်းၸႂ်လႄႈ ပဵၼ်တုၵ်ႉမိူင်းၵူၼ်းၼႆႉ ပူၼ်ႉဝႃႈမီးႁဝ်းၵေႃႈယဝ်ႉႁႃႉ ဢၼ်ဝႃႈတၢင်းတုၵ်ႉၶ ဢၼ်ဝႃႈယၢမ်ႈထူပ်းမႃး ၵူႈဢၼ်ၵူႈမဵဝ်းၼႆႉ ပူၼ်ႉမႃးႁႅင်း။ ၸွင်ႇတိုၵ်ႉယူႇၶႃႈ ပၼ်ႁႃၸိူဝ်းၼႆႉ ၸွင်ႇတိုၵ်ႉယူႇ။ လွင်ႈတုၵ်ႉၶ လွင်ႈသုၵ်ႉၸႂ် လွင်ႈသိူဝ်း လွင်ႈမူၼ်ႈ ၸိူဝ်းၼႆႉ ၸွင်ႇတိုၵ်ႉယူႇမိူဝ်ႈလဵဝ်ၼႆႉ။ ဢမ်ႇယူႇယဝ်ႉ။ ႁဝ်းတိုၵ်ႉယူႇၼႂ်းၶၢဝ်းတၢင်းမိူဝ်ႈလဵဝ်ၵူၺ်း ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ် ဢၼ်တိုၵ်ႉယူႇၼႆႉ ပဵၼ်ဢီႈသင် တူဝ်လႄႈၸႂ်ႁဝ်း။ ပေႃးၸိူင်ႉၼၼ် ႁဝ်းပႅင်ႇႁႂ်ႈမၼ်းၵႅၼ်ႇၶႅင်လႄႈ ႁဝ်းတေလႆႈပွင်ႇၸႂ်တီႈၼႆႈဝႃႈ တူဝ်ၸႂ်ႁဝ်းၼႆႉ မၼ်းၵႅၼ်ႇၶႅင်သေ ပၼ်ႁႃၸၢတ်ႈပၢၼ်။ တူဝ်ႁဝ်းဢၼ်တိုၵ်ႉၸုၵ်းယူႇတီႈၼႆႈ ၸႂ်ႁဝ်းလႄႈ တၢင်းဝူၼ်ႉႁဝ်း ဢၼ်ႁဝ်းမီးၼႆႉ ပွင်ႇဝႃႈ ႁဝ်းၵႅၼ်ႇၶႅင်သေ ပၼ်ႁႃဢၼ်ႁဝ်းလႆႈထူပ်းမႃးၼၼ်ႉ ၸၢတ်ႈပၢၼ်ၵႃႈပူၼ်ႉမႃးၼၼ်ႉ။ ပေႃးၸိူင်ႉၼၼ် ယုမ်ႇယမ်လႃႈ။ ပေႃးႁဝ်းယုမ်ႇယမ်တူဝ်ဝႃႈ ၵဝ်တိုၼ်းႁဵတ်းလႆႈ ၵဝ်တိုၼ်းၵႂႃႇလႆႈ ၵဝ်တိုၼ်းပဵၼ်လႆႈ ၵဝ်တိုၼ်းႁဵတ်းလႆႈၼႆ ပၵ်းၸႂ်လႄႈ ၵဝ်ပူၼ်ႉမႃးလၢႆယၢင်ႇၼႃႇယဝ်ႉ ၵဝ်ၶၢမ်ႈမႃးလၢႆဢၼ်ၼႃႇ လူၺ်ႈတီႈႁူႉလႄႈ ဢမ်ႇႁူႉလႄႈသင် ၵဝ်ပူၼ်ႉမႃးၼမ်ၼႃႇယဝ်ႉ ၸွင်ႇၸႂ်ႈၶႃႈ။ ပေႃးၸိူင်ႉၼၼ် ႁဝ်းတေၶီၸႂ်သင်လႃႇ။ ထႅင်ႈဢၼ်ၼိုင်ႈၶႃႈ ပွင်ႇၸႂ် ယႃႇႁႂ်ႈမီးတၢင်းၶီၸႂ် ယႃႇႁႂ်ႈမီးတၢင်းၵူဝ်ႁႄ ယႃႇႁႂ်ႈမီးတၢင်းမႆႈၸႂ် လႄႈ ယႃႇႁႂ်ႈမီးတၢင်းလၵ်ႉလွမ် ၵူဝ်ၸႂ်ႁႄၸႂ်ဝႆႉၼၼ်ႉ ယႃႇႁႂ်ႈမီးတၢင်းၵူဝ်ႁႄ တေႁဵတ်းႁိုဝ်ယူႇလႃႇ။ ပွင်ႇၸႂ်ဢၼ်ၼၼ်ႉ သူပဵၼ်ၵူၼ်းဢီႈသင်ၵေႃႈယဝ်ႉ ၵူၼ်းလဵၵ်ႉၵေႃႈယဝ်ႉ ၵူၼ်းယႂ်ႇၵေႃႈယဝ်ႉ ၵူၼ်းမီးၵေႃႈယဝ်ႉ ၵူၼ်းၽၢၼ်ၵေႃႈယဝ်ႉ ၵူၼ်းတဵမ်ထူၼ်ႈၵေႃႈယဝ်ႉ ၵူၼ်းဢၼ်လူဝ်ႇဢီႈသင်ၵေႃႈယဝ်ႉ ၶႃႈယုမ်ႇယမ်ဝႃႈ ၵူၼ်းႁဝ်းၼၼ်ႉပဵၼ် imperfection ၽႂ်ၵေႃႈဢမ်ႇတဵမ်ထူၼ်ႈၼႆ ၵေႃႈလႄႈ မၼ်းတိုၼ်းမီးဢလူဝ်ႇၵၢင်ၸႂ် မုင်ႈမွင်း ၶႂ်ႈလႆႈၶႂ်ႈပဵၼ် ဢၼ်ၼၼ်ႉဢၼ်ၼႆႉၼႆ ၼႂ်းၵၢင်ၸႂ်သၼ်ႇတႃႉ မၼ်းတိုၼ်းတေမီးၼိုင်ႈၵေႃႉၼိုင်ႈမဵဝ်းၼိုင်ႈဢၼ်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇဢၼ်ၼၼ်ႉ တွၼ်ႈတႃႇတေဢဝ်မၼ်းလႆႈ တွၼ်ႈတႃႇတေႁဵတ်းမၼ်းလႆႈ တွၼ်ႈတႃႇတေဢဝ်မၼ်းလႆႈၼႆႉၼႃႇ။ ပေႃးၸိူင်ႉၼၼ် ႁဝ်းတေလႆႈပွင်ႇၸႂ်ဝႃႈ ၼိုင်ႈ time ယုမ်ႇၶႃႈလႃႈၼႃႇ။ ၶၢဝ်းယၢမ်းၼႆႉ ၽႂ်ဢမ်ႇမီးၶႃႈ မၼ်းဢမ်ႇႁူၼ်လင်ၶိုၼ်းၼႆၵေႃႈ ဢမ်ႇၶႂ်ႈယႂ်ႇၵေႃႈ တေလႆႈယႂ်ႇ 1 ဝၼ်းဢႃႈ၊ ဢမ်ႇၶႂ်ႈ မိူဝ်ႈၽုၵ်ႈမႃး ဢမ်ႇၶႂ်ႈၵႂႃႇ တေလႆႈၵႂႃႇ၊ ၵၢင်ဝၼ်းဢွၵ်ႇမႃး သၢၵ်ႈတေလႆႈယႂ်ႇ 1 လိူၼ် 2 လိူၼ် 3 လိူၼ် 1 ပီ 2 ပီ 10 ပီ 20 ပီ 40 ပီ ႁဝ်းၶႃႈတေယႂ်ႇၵႂႃႇ ၼၼ်ႉၼႃႇ။ တီႈဢၼ်ဢမ်ႇၵိုတ်းႁေ ပွၵ်ႈၼႆႉ ၶၢဝ်းယၢမ်း ၵွပ်ႈပိူဝ်ႈဢမ်ႇၵိုတ်းလႄႈ မၼ်းၵႂႃႇၸူးသင်လႃႇၼႆ မႃးၸူးတီႈၼႆႈၶႃႈ။ ႁဵတ်းသင် တၢႆၶႃႈၼႃႇ၊ မႃးၸူးတေတၢႆၶႃႈ။ ႁဝ်းၶႃႈတေမႃးၸူး ဢၼ်ႁဝ်းၶႃႈတေတၢႆၼႆႉၼႃႇ ႁဝ်းမႃးဢသၢၵ်ႈယႂ်ႇတီႈၼႆႈ ၼႆႉပဵၼ်ၸၢတ်ႈပၢၼ် မၼ်းတႄႇတီႈၼႆႈတႃႉၵေႃႈ မၼ်းတေမႃးသုတ်း မၼ်းမီးတီႈသုတ်းၼႆႉ ၽႂ်ၵေႃႈ တိုၼ်းႁူႉၵၼ်ၵူႈၵေႃႉၶႃႈၼႃႇ။ ပေႃးၵိူတ်ႇယဝ်ႉ မၼ်းတေမီးတၢႆၼႆႉ ႁဝ်းၶႃႈဢမ်ႇၽၢင်ႉသႂ်ႇတူဝ်။ ပေႃးၶႃႈပွင်ႇၸႂ်ၼႆႉၼႆႉ သိူဝ်းၵေႃႈ ႁဝ်းတေသိူဝ်းၵူႈဝၼ်းၼႃႇ။ ႁဝ်းပွင်ႇၸႂ်မၼ်းဝႆႉ တိုၼ်းဢမ်ႇၵူဝ်ႁင်ဢႃႈ၊ ဢမ်ႇၵူဝ်ႁင်ၼႆ ႁၢႆႉတိုဝ်ႉလႄႈ တင်းဢမ်ႇၵူဝ်ၸမ်ၸႂ်ၼႃႇ။ မီးသတိယူႇၼႂ်းၸႂ်ဝႃႈ တိုၼ်းဝႃႈ ဢမ်ႇပဵၼ်ၼင်ႇ ယႃႇသူၼ်ၽႂ် ၸွင်ႇၸႂ်ႈၶႃႈ။ မီးဢသၢၵ်ႈသဵၼ်ႈၵူၺ်း။ ၵွပ်ႈပိူဝ်ႈႁဝ်းတေလႆႈတၢႆယူႇလႄႈလႄႈၼႆႉ ႁဝ်းပဵၼ်ၵူၼ်းၸုၵ်းဝႆႉတီႈၼႆႈၼႆႉ မိူဝ်ႈလဵဝ်ႁဝ်းပဵၼ်ၸႂ်လဵၵ်ႉ ႁၼ်ပိူၼ်ႈမီး ပဵၼ်ၸႂ်ဢမ်ႇလီ ယွၼ်ႉႁၢင်ႈၽၢင်ႁဝ်း မိူၼ်ပိူၼ်ႈဢဝ်လွင်ႈတႅၵ်ႈၼိူင်းၼႆႉ ပဵၼ်ပိူင်ယႂ်ႇႁေၵေႃႈ ၵဝ်ၽၢၼ်ၼႂ်းမၼ်းၼႃႇ ၵဝ်ႁၢင်ႈၸၢႆးမၼ်းၼႃႇ ၵဝ်ဢမ်ႇမီးတၢင်းႁူႉမိူၼ်မၼ်းၼႃႇ ၵဝ်ပဵၼ်ၵူၼ်းၼႆႉ ၵဝ်ဢမ်ႇၶိုၵ်ႉမိူၼ်မၼ်းၼႃႇ ၸိူင်ႉၼၼ်ၸိူင်ႉၼႆ သမ်ႉၵႂႃႇတႅၵ်ႈလွင်ႈလီ သမ်ႉဢဝ်တႅၵ်ႈလွင်ႈၶီ လွင်ႈဢၼ်ယုပ်ႈယွမ်းႁဝ်းၵေႃႈ တႅၵ်ႈဢၼ်ပိူၼ်ႈလီႁဝ်းဝႆႉ ႁဝ်းၵႂႃႇႁၼ်ၼႃႈလီဢၼ်ပိူၼ်ႈၼႄႁဝ်း ဢၼ်လီၵူၺ်း။ ၸိူင်ႉႁိုဝ်ပိူၼ်ႈမီးၸိူင်ႉမႃး ႁဝ်းဢမ်ႇပွင်ႇ။ ၸိူင်ႉႁိုဝ်ၵေႃႈလီ ဢၼ်လူဝ်ႇသူၼ်ၸႂ်ပိူၼ်ႈ တူဝ်ၸႂ်ၸဝ်ႈၵဝ်ႇၵူၺ်း ၸွင်ႇၸႂ်ႈၶႃႈ။ ၶူးလင်ႁဝ်း ၽႂ်မႃးၸွႆႈထူၺ်ႈသေ ပေႃးၸိူင်ႉၼၼ် ႁဝ်းလူဝ်ႇႁူႉလွင်ႈတူဝ်ၸဝ်ႈၵဝ်ႇႁဝ်းၵူၺ်း ပၵ်းၸႂ် ၾူဝ်းၵတ်ႉ လွင်ႈတူဝ်ၸဝ်ႈၵဝ်ႇႁဝ်းၵူၺ်း ဢၼ်ႁဝ်းၸုၵ်းယူႇတီႈၼႆႈ ယႃႇသူၼ်ၽႂ်။ သူၼ်ပိူၼ်ႈၼႆႉ ၶၢဝ်းယၢမ်းၼႆႉ မၼ်းၵိုတ်း ဢၼ်ၼၼ်ႉၵိုတ်းႁဵမ်ၵႃႈ သမ်ႉဢဝ်ၶၢဝ်းယၢမ်းႁဝ်းမီး သမ်ႉဝႆႉၵႃႈၶၼ် ၵေႃႈဝႆႉၼႂ်းႁူဝ်ပိူၼ်ႈၼၼ်ႉလႄႈ။ လွင်ႈပၼ်ႁႃႁဝ်းၼႆႉ ပၼ်ႁႃၼႂ်းႁူဝ်ပိူၼ်ႈၼႆႉ ႁဝ်းဢဝ်မႃးသႂ်ႇၼႂ်းႁူဝ်ႁဝ်း။ ၵူၼ်းမီးၵၢၼ်မီးငၢၼ်းလႄႈ ဢမ်ႇသူၼ်ၸႂ်လွင်ႈတူဝ်ၸဝ်ႈၵဝ်ႇ ဢမ်ႇႁူႉၵႃႈၶၼ်လႄႈ ၼမ်ႉတွၼ်းၽွၼ်းလီ ၶၢဝ်းယၢမ်းၸဝ်ႈၵဝ်ႇလႄႈ ၸၢတ်ႈပၢၼ်ၸဝ်ႈၵဝ်ႇၵူၺ်း တေမႃးႁႃသူၼ်ၸႂ်လွင်ႈပိူၼ်ႈၼႆ ဝႃႈတႂ်ႈဝႃႈၼိူဝ် ၸီႉတႂ်ႈၸီႉၼိူဝ်လႄႈ ဢမ်ႇမီးၽွၼ်းလီၵႂႃႇႁႃပၼ်ပိူၼ်ႈ ဢဝ်သူပ်းၵႂၢမ်းလႄႈသင် တၢင်းႁဵတ်းတၢင်းသၢင်ႈလႄႈသင် ၼမ်ႉၸႂ်လႄႈသင် ၶၢဝ်းယၢမ်းႁဝ်းလႄႈသင် ၵႂႃႇပၼ်ပိူၼ်ႈၼႆႉ ၵူၼ်းဢမ်ႇဝႃႈဝႆႉၵႃႈၶၼ် ၶၢဝ်းယၢမ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇၵူၺ်း ဢၼ်ဢမ်ႇပွင်ႇၸႂ်လႄႈ ဢမ်ႇၽၢင်ႉသတိမႅၼ်ႈဝႃႈ မၼ်းၸၢင်ႈမေႃၵိုတ်း မေႃႁၢႆ မေႃယွမ်း မေႃပွတ်းၼႆ ႁဝ်းဢမ်ႇပွင်ႇၸႂ်။ ၵွပ်ႈပိူဝ်ႈၼၼ် လိူဝ်သေၶၢဝ်းယၢမ်းႁဝ်းၶႃႈ ဢမ်ႇမၼ်ႈၸႂ်ဝႃႈ ၸွင်ႇႁဝ်းတေယူႇထိုင်ဢသၢၵ်ႈလႆႈ 80။ ၵွပ်ႈပိူဝ်ႈဝႃႈ ၵႃႈၼၼ်ႉ ဝၢင်းမိူဝ်ႈၽုၵ်ႈၼႆႉ ႁဝ်းၶႃႈဢမ်ႇႁၼ်လႆႈ မိူဝ်ႈၽုၵ်ႈၵေႃႈ ႁဝ်းၶႃႈၼွၼ်းၵႂႃႇၶမ်ႈၼႆႉ မိူဝ်ႈၽုၵ်ႈတေတိုၼ်ႇမႃး ၸွင်ႇတိုၼ်ႇလႆႈ၊ မိူဝ်ႈထႅင်ႈလိူၼ်ၼႃႈမႃး ၶႂ်ႈယူႇၸွင်ႇယူႇလႆႈ၊ ထႅင်ႈပီၼႃႈမႃး ႁဝ်းၶႃႈၸၢင်ႈသိုပ်ႇဢသၢၵ်ႈ ၸွင်ႇၸၢင်ႈသိုပ်ႇလႆႈ ႁဝ်းဢမ်ႇမၼ်ႈၸႂ်လႆႈၶႃႈ။ ပေႃးၸိူင်ႉၼၼ် မိူဝ်ႈလႂ်မိူဝ်ႈႁဝ်းဢမ်ႇမၼ်ႈၸႂ်လႆႈၼႆ ႁဝ်းသမ်ႉဢဝ်ယၢင်ႈၶီၸႂ်ႁဝ်းထႅင်ႈလႃႇ၊ ၵႂႃႇသူၼ်ၸႂ်ပိူၼ်ႈထႅင်ႈႁဵတ်းသင်ၶႃႈလႃႇ ၸွင်ႇၸႂ်ႈၶႃႈ။ ပေႃးၸိူင်ႉၼၼ် မိူဝ်ႈၼႆႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ ပွင်ႇၸႂ်လႄႈ ႁဝ်းပဵၼ်ၵူၼ်းၵေႃႉဢၼ်ႁဝ်းယူႇၶၢဝ်းယၢမ်းမိူဝ်ႈလဵဝ်ၼႆႉ လႅၵ်ႈလၢႆႈလႆႈဢႃႈ။ လႅၵ်ႈလၢႆႈလႆႈ ဢၼ်ဝႃႈၼႆႉ လုၵ်ႉတီႈၵူၼ်းပီး ၶႂ်ႈပဵၼ်ၵူၼ်းယွမ်ႁႃႉ၊ လုၵ်ႉတီႈၵူၼ်းၽၢၼ် ၶႂ်ႈပဵၼ်ၵူၼ်းမီးႁႃႉ။ ပေႃးဝႃႈႁဝ်းၶတ်းၸႂ်ယူႇၸိုင် ဢမ်ႇလႆႈမၢႆထိုင်ဝႃႈ ႁဵတ်းၵမ်းလဵဝ် မႅၼ်ႈၵမ်းလဵဝ်။ ၵူၼ်းႁဝ်း ပေႃးႁူႉၽႂ်ဢမ်ႇၽၢၼ်ၼႆၵေႃႈၶႃႈ ၽိတ်းယဝ်ႉ ၸင်ႇၸၢင်ႈၶိုၼ်းထုၵ်ႇ၊ ႁဵၼ်းယဝ်ႉ ၸင်ႇၸၢင်ႈမေႃမႃး၊ ၵႂႃႇၽိုၵ်းၵႂႃႇသွၼ်ယဝ်ႉ ၸင်ႇၸၢင်ႈၵႅၼ်ႇၶႅင်မႃး ၸင်ႇၸႂ်ႈၶႃႈ။ ၵူၼ်းႁဝ်း ထူပ်းယဝ်ႉၺႃးယဝ်ႉ ၸင်ႇၸၢင်ႈႁူႉတူဝ်မႃး ႁူႉတီႈတိုၼ်ႈ ပႆယဝ်ႉၵႂႃႇတူၺ်းယဝ်ႉ ၸင်ႇတေႁူႉဝႃႈ တီႈလႂ်မီးတေႃႇ တီႈလႂ်တိုၵ်ႉလိုၵ်ႉ တီႈလႂ်တိုၼ်ႈ ႁဝ်းၸင်ႇလႆႈႁူႉတၢင်းၶိူင်ႈယၢၼ် ႁဝ်းၵေႃႈၸင်ႇလႆႈၽၢင်ႉသတိ ပႆတၢင်းလႆႈလီ။ ၵူၼ်းႁဝ်းၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးၵၢၼ်သွၼ်ၵူၼ်း ပေႃးဢမ်ႇထူပ်းၺႃး ဢမ်ႇႁူႉ ႁဝ်းၶႃႈဢမ်ႇႁူႉၶႃႈၼေႃႈ။ ႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ၼင်ႇၼၼ်၊ ပေႃးဢမ်ႇသုမ်းတူၺ်း ႁဝ်းၶႃႈဢမ်ႇႁူႉ ဢၼ်လႂ်တေမျၢတ်ႈ။ ႁဵတ်းၵၢၼ်ဢီႈသင်ၵေႃႈယဝ်ႉၶႃႈၼႃႇ ပဵၼ်ၵူၼ်းၸိူင်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆထိုင်ဝႃႈ ႁဵတ်းမိူဝ်ႈၼႆႉ ႁဝ်းၶႃႈတေလႆႈတင်းမူတ်းတင်းသဵင်ႈမိူဝ်ႈၼႆႉၶႃႈၼႃႇ။ ႁဵတ်းမိူဝ်ႈၼႆႉၵေႃႈ တေလႆႈမိူဝ်ႈၼႆႉ၊ ႁဵတ်းလမ်လႆႈလမ်မိူဝ်ႈၼႆႉ၊ ႁဵတ်းလႅင်လႆႈလႅင်မိူဝ်ႈၼႆႉ ၽႂ်ဢမ်ႇလႆႈမၢႆထိုင် သွၼ်ႁႂ်ႈဢၼ်ႁဝ်းၶႂ်ႈႁဵတ်းၶႂ်ႈပဵၼ်ၼႆႉ ယႃႇၵူဝ် ယႃႇႁႄ ယႃႇသူၼ်ၽႂ် ယႃႇဢဝ်ၶၢဝ်းယၢမ်းမႃးပၼ်ၽႂ် ယႃႇဢဝ်ဢႅၼ်ႇၼႄႇၵျီႇႁဝ်းမီးၼႆႉပၼ်ၽႂ်။ သူၼ်ၸႂ်ပၵ်းၸႂ်တူဝ်ၸဝ်ႈၵဝ်ႇ ၾူဝ်းၵတ်ႉတူဝ်ၸဝ်ႈၵဝ်ႇ ႁဵတ်းလႄႈ ပေႃးဝႃႈ ႁဵတ်းယူႇတိၵ်းတိၵ်းတႄႉ ၶႅၼ်းၼႆႉ ၵူၼ်းဢမ်ႇပႆလႆႈလႅၼ်ႈလႆႈမိူဝ်ႈၼႆႉ မိူဝ်ႈၼႆႉ တႃႇၵေႃႈမေႃၵၢၼ်ၼႆႉၵေႃႈ ပေႃးမၼ်းၵိုတ်းတႄႉ မၼ်းၶိုတ်းပိူၼ်ႈလႆႈသေ ၸဵဝ်းလႅၼ်ႈၼၢၼ်းတႄႉ ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈယုမ်ႇယမ်ဝႃႈ ယႃႇသူၼ်ၽႂ်။ ႁႅင်းလႄႈ ဢမ်ႇသူၼ်ၽႂ် ၼိုင်ႈ ၵူၼ်းႁဝ်းၸၢင်ႈတၢႆၸၢင်ႈႁၢႆလႄႈ ဢီႈသင်ၵေႃႈ ဢမ်ႇမၼ်ႈၵိုမ်း။ ၵႃႈပူၼ်ႉမႃး ယႃႇသူၼ် ယႃႇသူၼ်ဢီႈသင် ႁဝ်းၶႃႈဢမ်ႇႁႅင်းၶိုၼ်းလႆႈ ႁဝ်းၶႃႈဢမ်ႇဝႆႉၼႃႈမႃး သူၵ်ႉပႆမႃးတၢင်းလင်ၶိုၼ်းလႆႈ။ ၵႃႈၼႃႈတေထိုင် ယႃႇပေမႆႈၸႂ်ၼႃႇလႃႈ။ ၶေႃႈႁႂ်ႈ ယွၼ်းႁႂ်ႈဢၼ်ႁဝ်းတိုၵ်ႉယူႇၸုတ်ႇမိူဝ်ႈလဵဝ်ၼႆႉ ႁဵတ်းႁႂ်ႈလီတီႈသုတ်း။ ဢမ်ႇႁဝ်းတေၼွၼ်း တေၵိၼ် တေၵႂႃႇ တေလၢတ်ႈ တေၼင်ႈ တေၼၼ်ႉ ယႃႇပေထွမ်ႇ ဢီႇမူဝ်းသျိၼ်း ၾီးလိင်ႇ ယႃႇပေထွမ်ႇၶႂၢမ်းၶုၺ်ႉႁၼ်။ ဢဝ်တၢင်းဝူၼ်ႉပဵၼ် သိတ်ႉသတႅမ်ႇမၼ်းၶႃႈ။ သိတ်ႉသတႅမ်ႇၼႆႉ တိုၼ်းတေလႆႈႁဵတ်း တိုၼ်းပႂ်ႉမိူဝ်ႈၶၢၼ်ႉ တိုၼ်းပၼ်ၶေႃႈဢၢင်ႈ တိုၼ်းဝႃႈတေႁဵတ်းႁႂ်ႈလႆႈ။ သင်ဝႃႈ မိူၼ်ၵူၼ်းတွင်ႉမႄႈၶဝ်ႈၶႃႈၼေႃႈ ၵႃႈမၼ်းၶႂ်ႈၵိၼ်ၶဝ်ႈၼၼ်ႉ ၵႃႈမၼ်းပႆႇလႆႈၵိၼ်ၶဝ်ႈ မၼ်းတေႁႃလၢႆးလႂ်ၵေႃႈ မၼ်းတေႁႃၵိၼ်ႁႂ်ႈလႆႈ။ မၼ်းမိူၼ်ၼၼ်ၶႃႈ ၵူၼ်းၼေႃႈ။ သင်ဝႃႈ ၶႂ်ႈမၢၵ်ႈမီးယူႇ ၶႂ်ႈမီးတၢင်းႁူႉယူႇ ၶႂ်ႈလီသေဢွၼ်တွၼ်းသေၵဝ်ႇ ပေႃးၼႆၸိုင် ယႃႇပေပႂ်ႉမိူဝ်ႈလူမ်းမၼ်းပၼ်ၵူၺ်း။ ၶႂ်ႈႁဵတ်း ႁဵတ်း လုၵ်ႉႁဵတ်း ယႃႇပေပၼ်ဢႃႇရူမ်ႇ လၢတ်ႈၵႂၢမ်းဢွၼ်တၢင်း ယႃႇပေပၼ် ၾီးလိင်ႇႁဝ်း ဢီႇမူဝ်းသျိၼ်း လၢတ်ႈၵႂၢမ်းဢွၼ်တၢင်း ဢွၵ်ႇဢေႃႇ ဢဝ်ဢွၵ်ႇဢေႃႇ ပဵၼ် သိတ်ႉသတႅမ်ႇမၼ်းၼႆၵေႃႈ ၵႂႃႇၶႃႈ။ ပေႃးမၼ်းႁဵတ်းၼၼ်တႄႉ ပေႃးႁဝ်းမီး ၶွၼ်ႇသိတ်ႉတႅၼ်ႇသီႇ တိတ်ႉသပလိၼ်ႇ ထႅင်ႈၼႆ ပေႃးႁဵတ်းၼၼ်ၵႂႃႇထိုင် မၼ်းတေပၼ်မႃးၶႃႈ။ ဢိင်ၼိူဝ်ႁဝ်းမီး တိတ်ႉသပလိၼ်ႇ ၵၢၼ်ႁဵတ်းၸွမ်းသမ်ႉလွၵ်းသမ်ႉလၢႆးလႄႈ ႁဵတ်းယဝ်ႉႁဵတ်းထႅင်ႈ ၵၢၼ်ဢမ်ႇၵိုတ်းၼႆၼႆၸိုင် မၼ်းတေပၼ်ၽွၼ်းလီမႃး။ Okay, it's work finally. Okay, I hope you get my point and you, yeah, you get my point. So to me as well, တွၼ်ႈတႃႇတူဝ်ၶႃႈၵေႃႈ ၼင်ႇၼၼ်ၵၼ်ၼေႃႈ။ I believe that if I keep consistently doing the right thing, keep myself focused, myself, and I keep, you know, myself on the right track, I believe myself that one day I'm gonna make it, soon or later. Okay, guys, that's it. I hope you get something from my video. Bye bye.